ၵွင်ႈႁူႉၸၵ်းၶႃႈၼႃႇ။ မႂ်းႁူႉၸၵ်းၵၼ်ၼေႃႈ။ ႁဝ်းမႃးၵေႃႈလႆႈၼႆႉ ႁဝ်းမႃးၼႃႇ ႁဝ်းမႃးၼႆႉ ႁဝ်းမႃးႁႃယၢတ်ႈပီႈၼွင်ႉ။ တႄႉႁဝ်းဢမ်ႇႁူႉပဵၼ်ႁွင်ႈလႂ် ၽႂ်ၽႂ် ႁဝ်းၵႂႃႇမႃးၼႆႉ။ ၸၢႆးတႆးၵေႃႉၼိုင်ႈ ထုၵ်ႇၺႃးတီႉၺွပ်းၵုမ်းတူဝ် တီႈဝဵင်းၵဵင်းမႂ်ႇ ဝၢႆးမီးလွင်ႈထဵင်မေႃးၵၼ် ၵဵဝ်ႇလူၺ်ႈလွင်ႈမႃ။ ဝၼ်းထီႉ 16 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝၢႆးလင်သေ မီးၶလိပ်ႉဝီႇတီႇဢူဝ်ႇ မီးၸၢႆးၵေႃႉၼိုင်ႈ မီးလွင်ႈထဵင်မေႃး ၸႂ်ႉထွႆႈၵႂၢမ်း မိူၼ်ၼင်ႇလွၵ်ႇငိုတ်ႈ တင်းၵူၼ်းၼႂ်းပိုၼ်ႉတီႈ ဢိူင်ႇသၼ်ၼႃးမဵင်း ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇ။ ဝၢႆးလင်သေ ဢမ်ႇပေႃးၸႂ် ဢမ်ႇႁၢၼ်ႉၸႂ် ထုၵ်ႇၺႃးပိူၼ်ႈပၼ်ၾၢင်ႉတိူၼ်း လွင်ႈဢဝ်ၼွင်ႉမႃ မႃးယဵဝ်ႈႁိမ်းႁွမ်းၵႃးလႄႈ ပိုၼ်ႉတီႈႁွင်ႈၶႃႈ သေၵေႃႈ ထိုင်တီႈမီးလွင်ႈထဵင်မေႃးၵၼ်။ ၶၢဝ်းယၢမ်းသိုပ်ႇမႃး တၢင်းၾၢႆႇၽူႈမီးပုၼ်ႈၽွၼ်း ႁူင်းပလိၵ်ႈသၼ်သၢႆးၼႆႉၵေႃႈ လႆႈလူင်းပိုၼ်ႉတီႈ ၵူတ်ႇထတ်းတီႈလိုဝ်ႈမၼ်းၸၢႆး တီႈဢိူင်ႇဝၢၼ်ႈပႃႇပူင်း ဢိူင်ႇၼွင်ႁၢၼ် ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇ။ လိူဝ်သေၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁူပ်ႉထူပ်းႁၼ်ပႃးၵွင်ႈယၢဝ်း လႄႈ ပဵၼ်ၵူၼ်းၶဝ်ႈမိူင်း လူၺ်ႈတီႈဢမ်ႇၸွမ်းပိူင် လႆႈဢဝ်တူဝ်မၼ်းၸၢႆး သူင်ႇၵႂႃႇတီႈႁူင်းပလိၵ်ႈမႄႈၸူဝ်ႈ ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ တၢင်ႇဝႆႉၶႃႈဢေႃႈ။ လွင်ႈၼႆႉ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶၢဝ်ႇငၢဝ်းလွင်ႈၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိယူႇၵိၼ်ႁင်းၽႂ်မၼ်းၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။